ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆႁႃႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် မႃႉတူဝ်လဵဝ် မီးပဵၼ်သွင်သူပ်းသေယဝ်ႉ ၸဝ်ႈမၼ်းႁႃယိူဝ်ႈႁႃၽိူင်း ႁႃတၢင်းၵိၼ် မႃးဢွႆႇမၼ်းၵႃႈႁိုဝ်ၵေႃႈ ဢမ်ႇဢိမ်ႇဢမ်ႇတိူၵ်ႈလႆႈ ၵိၼ်ယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းလႄႈ လွင်ႈထမ်ႇမတြႃး ဢၼ်ဝႃႈၼၼ်ႉ တေႁၢႆၵႂႃႇသေ ဢထမ်ႇမ လွင်ႈဢမ်ႇတြႃးၼၼ်ႉ တေႁႅင်းယႂ်ႇမႃးတိၵ်းတိၵ်းလႄႈ လုမ်းတႅပ်းတတ်းတြႃးၵေႃႈ ၸၢၼ်ႈၸင်းၼိူဝ်ၵူၼ်းၽၢၼ် ႁၼ်လီၼိူဝ်ၵူၼ်းမီးငိုၼ်းမီးၶမ်း။ တႅပ်းတတ်းတြႃး ဢမ်ႇမၢၼ်ႇဢမ်ႇမႅၼ်ႈသေ လွင်ႈလႂ်ၵေႃႈ ပၼ်ၵူၼ်းမီးပႄႉတိၵ်းတိၵ်းယဝ်ႉ။ ၵႃႈပၢၼ် ဢၼ်ဝႃႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်ၼုင်ႈၶူဝ်းယွၵ်းမုၼ်သုၼ်ႁုၼ်ၶဝ်ႈၶွၵ်ႈ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆႁူၵ်း။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵွၵ်းၶမ်း မဵဝ်းမီးၵႃႈမီးၶၼ် ဢၢၼ်ႇသႅၼ်ဢၢၼ်ႇလၢၼ်ႉမၼ်း သမ်ႉဢဝ်ၵႂႃႇပၼ်မႃ ယဵဝ်ႈသႂ်ႇၼႂ်းမၼ်းယူႇၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်တၵႃႇမၼၢင်းယိင်းၶဝ်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇလူၼ်ႉပူၼ်ႉလိူဝ်ၽူႈၸၢႆးမႃးတိၵ်းတိၵ်းလႄႈ ႁႃၵေႃႉဢၼ်မေႃႁၵ်ႉ ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၸဝ်ႈၵဝ်ႇတႄႉတႄႉၼၼ်ႉ မီးဢေႇၼႃႇ။ ၵမ်ႈၼမ်တႄႉ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး မွင်းပိူၼ်ႈဢဝ် ဢႃႇယုင်ႇၵႃႇမႃႇၵုင်ႇ ၵႅဝ်ႈသႅင်ငိုၼ်းၶမ်း မႃးယွၵ်ႇမႃးၵဝ်းၵူၺ်းယဝ်ႉ လိုမ်းၽဝၸၢတ်ႈပၢၼ်ၸဝ်ႈၵဝ်ႇသေ ပိူၼ်ႈႁွင်ႉၵႂႃႇတၢင်းလႂ်ၵေႃႈ ၵုမ်ႇမုင်ႉလႅၼ်ႈၸွမ်း တၢင်းၵျေႃႇတၢင်းမူၼ်ႈပိူၼ်ႈၵူၺ်းလႄႈ ၵမ်ႈၽွင်ႈ တၢၼ်ႇလႆႈလုၵ်ႈယူႇၵေႃႈ သမ်ႉယႃႉပႅတ်ႈ တတ်းပႅတ်ႈသေ ၵမ်ႈၽွင်ႈ လႆႈမႃးယဝ်ႉ သမ်ႉဢဝ်ၵႂႃႇပႅတ်ႈ ၸွမ်းယုမ်းၸွမ်းယွမ် ၸွမ်းပႅတ်ႈ ၸွမ်းလုၵ်းၸွမ်းလဝ် ၵွပ်ႈၶဝ်ဢမ်ႇဝႆႉၼမ်ႉၼၵ်းၼိူဝ် လုၵ်ႈလၢင်းၸဝ်ႈၵဝ်ႇလႄႈ တေဢဝ်ၶိူဝ်းၵူၼ်းၼႆႉ ယွမ်းလူင်းၵႂႃႇတိၵ်းတိၵ်းယဝ်ႉ။ ၵႃႈပၢၼ်ဢၼ်ဝႃႈ လႆႈၼမ်ႉဢမ်ႇလႆႈတူဝ် ၼၢင်းယိင်းဢဝ်ၽူဝ်ဢမ်ႇလႆႈလုၵ်ႈ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၸဵတ်း။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ၵူၼ်းၸၢႆးၵေႃႉၼိုင်ႈ ၽၼ်းၸိူၵ်ႈသေယဝ်ႉ ယွၼ်ႇလူင်းမႃး ယၢဝ်းတၢၼ်ႇတၢၼ်ႇ မႃမႄႈတူဝ်ၼိုင်ႈသမ်ႉ ပႂ်ႉၵိၼ်ပႅတ်ႈ ႁဵတ်းၼႆယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်တၵႃႇမၼၢင်းယိင်းၶဝ်ၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ယႂ်ႇလူၼ်ႉပူၼ်ႉလိူဝ်ၽူႈၸၢႆးမႃးတိၵ်းတိၵ်းလႄႈ ဢဝ်ၽူဝ်ၵေႃႉၼိုင်ႈၵေႃႈဢမ်ႇပေႃး ဢဝ်သွင်ၵေႃႉ၊ ဢဝ်သွင်ၵေႃႉဢမ်ႇပေႃး ဢဝ်သၢမ်ၵေႃႉ ႁဵတ်းၼႆလူင်းၵႂႃႇတိၵ်းတိၵ်းယဝ်ႉ။ ၽူဝ်ၸဝ်ႈႁိူၼ်းၶဝ် ၵၢၼ်ႉႁဵတ်းၵၢၼ်ႉႁႃ ၵႅဝ်ႈသႅင်ငိုၼ်းၶမ်းသေ မႃးႁွမ်ဝႆႉ ၶဝ်သမ်ႉတေႃႉဢဝ်ၵႂႃႇပျေႃႇၸွမ်း ၽူဝ်ၼွႆႉၽူဝ်လိုၼ်းၶဝ်တိၵ်းတိၵ်းလႄႈ ၵႂၢမ်းၵူၼ်းထဝ်ႈၶဝ်ဝႃႈဝႆႉ ၵေႃႉပႂ်ႉၵိၼ်မီးၵၢမ်ႇ ၵေႃႉၵျၢမ်ႇႁႃလႆႈငၢႆႈ ၵေႃႉပႂ်ႉၵိၼ်ဢမ်ႇသိုဝ်ႈ ၵေႃႉႁႃဢမ်ႇလႆႈလိုဝ်ႈၼႆၼၼ်ႉ ယူႇၸွမ်းၵၼ် ပေႃးဢမ်ႇႁဵတ်းသိုဝ်ႈယူဝ်းတေႃႇၵၼ်ၵေႃႈ ထၢင်ႇတေၶိုၼ်ႈယႂ်ႇ သမ်ႉၼိုင်ႈၶႅၼ်းတူၵ်းတႅမ်ႇၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။